ပီႈၼွင်ႉၶဝ် ၼႂ်းလၢႆးသူႇၵေႃႈ သႃမၢတ်ႈတႅမ်ႈလိၵ်ႈယိၼ်းၸူမ်းမႃးပၼ်တၢင်းတႂ်ႈၼႆႉ ၼမ်ၼမ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵဵဝ်ႇၵပ်းလွင်ႈႁူင်းၵၢၼ်ၼႆႉၵေႃႈ ပီႈၼွင်ႉၶဝ် လဵပ်ႈႁဵၼ်းၵဝ်ႇၵႂႃႇ တွင်ႈၶိုၵ်ႉတွၼ်းၶႃႈ။ ယဝ်ႉၵေႃႈ တွင်ႈလႆႈလဵပ်ႈႁဵၼ်းဢဝ်ၵႂႃႇတႅမ်ႈတီႈၶႃႈ။ ဢူဝ်ႈ လႆႈဝႃႈ ၶိုၵ်ႉတွၼ်းပဵၼ်ၸႂ်ၼႃႇၼႆႉ ပီႈၼွင်ႉၶဝ် လဵပ်ႈႁဵၼ်းဢဝ်ၵႂႃႇ ၵဵဝ်ႇၵပ်းလွင်ႈႁူင်းၵၢၼ်မၼ်း ႁူင်းၵၢၼ်ပိုၼ်ဝႆႉ လၢႆလၢႆမိူင်းၶႃႈၵေႃႈ ပီႈၼွင်ႉၶဝ် ပႅတ်ႇမိူင်းၶႃႈၼေႃႈ။ ဢူဝ်ႈႁူဝ်ႈ လႆႈဝႃႈ ၶိုၵ်ႉတွၼ်းပဵၼ်ၸႂ် ယဝ်ႉၵေႃႈ ပဵၼ်ႁူင်းၵၢၼ်မၼ်း သႃၶႃယွႆႈမၼ်း မီးဝႆႉလၢႆသႃၶႃၽွင်ႈၶႃႈၵေႃႈ 37 ၶႃႈၼေႃႈ။ ဢူဝ်ႈႁူဝ်ႈ လႆႈဝႃႈ ၶိုၵ်ႉတွၼ်းပဵၼ်ၸႂ်။ တႄႇဝႃႈ ႁူင်းၵၢၼ်လွင်ႈမၼ်း ၵိုမ်းယႃႉတႄႉၵေႃႈ ၶႅမ်ႉယဝ်ႉ။ တႄႇဝႃႈ တွၼ်ႈတႃႇႁူင်းၵၢၼ် ၼိုင်ႈဢၼ်တေႃႇၼိုင်ႈဢၼ်ၼႆႉၼႆႉ ၽၢၼ်ႇပူတ်းတေလႆႈမီးလွင်ႈမၼ်း ၵိုမ်းယႃႉ ယိုၼ်းယၢဝ်း ယိုၼ်းယၢဝ်း ဢွင်ႇမၢၼ်ယဝ်ႉ ဢွင်ႇမၢၼ်ထႅင်ႈၼႆႉ ၶူဝ်းၶွင်ၵေႃႈ တွင်ႈလီတွင်ႈၶႅမ်ႉမိူၼ်ၵၼ်ၶႃႈၼေႃႈ။ တွၼ်ႈတႃႇၶူဝ်းၶွင် ပေႃးလႆႈလီတေၶႅမ်ႉၼႆၼႆႉ ဢူဝ်ႇၶေႇ ၸိုဝ်ႈၶႃႈတႄႉ တေၸၢႆးၵွၼ်းၶိူဝ်းၶႃႈၼေႃႈ။ ၸႃႇတိမိူင်းၵိူတ်ႇပဵၼ်မိူင်းတႆး ပလွင်ႇသႅၼ်ဝီၶႃႈ။ ၵွၼ်ႇတီႈဝႃႈ ယိၼ်းမႅၵ်ႇပၼ်တီႈတၢင်းၶႃႈတႄႉၵေႃႈ ပဵၼ်ဢပ်ႉလၢႆးၶႃႈ ပဵၼ်ပီႈၼၢင်းလၢဝ်ၶမ်းၶႃႈၼေႃႈ။ ယူႇတီႈၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ဢၼ်ပဵၼ်ဢပ်ႉလၢႆးၶႃႈတႄႉတႄႉၶႃႈ။ ပီႈၼွင်ႉၶဝ်ၵေႃႈ ၸွမ်းၼင်ႇဝႃႈ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးၼႆ တူပ်းမိုဝ်းပၼ်သဵင်လင်လင်ၶႃႈ။ ယဝ်ႉၵေႃႈၼႆ ဢၼ်ပဵၼ်ပီႈၼွင်ႉလၢႆးသူႇၵေႃႈ သႃမၢတ်ႈတႅမ်ႈလိၵ်ႈမႃးပၼ်တၢင်းတႂ်ႈၼႆႉလႆႈၶႃႈၼေႃႈ။ ဢေႃႈၶႃႈ သုၼ်ႇတူဝ်ၶႃႈတႄႉၵေႃႈ ပဵၼ်ၵူၼ်းၸႃႇတိတၢင်းဝဵင်းသႅၼ်ဝီႁွင်ႇၶႃႈ။ မီးၽႂ်ယူႇလႆႈတၢင်းမိူင်းတႆးပလွင်ႇၽွင်ႈၶႃႈ။ ပီႈၼွင်ႉလၢႆးသူႇၵေႃႈ သႃမၢတ်ႈတႅမ်ႈမႃးပၼ်တၢင်းတႂ်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈတၢင်းၵေႃႈ သုၼ်ႇတူဝ်ၶႃႈၵေႃႈ ႁဵတ်းၵၢၼ်တၢင်းမိူင်း တီႈဝႃႈ မိူင်းတႆးပွတ်းႁွင်ႇၼႆႉၵေႃႈၼႆ ႁဵတ်းၵၢၼ်တီႈဝႃႈ သူၼ်ႁႆႈၼႃးၵူၺ်းၶႃႈ။ ႁဵတ်းၵၢၼ်သူၼ်ႁႆႈၼႃးဢေႃႈၵေႃႈ လႆႈဝႃႈ တုၵ်ႉၶပဵၼ်ၸႂ်ၶႃႈ ႁႅင်းၼၼ်ႉၼႆ တၢၵ်ႇလႅတ်ႇတၢၵ်ႇၽူၼ် ႁဵတ်းၵၢၼ်သူၼ်ႁႆႈၼႃး ယဝ်ႉၵေႃႈ ပဵၼ်သိုၵ်းပဵၼ်သိူဝ် ဢမ်ႇၸႂ်ႈၶႃႈ တၢင်းမိူင်းႁဝ်း။ ၼၼ်ႉၼႆ ယွၼ်ႉပိူဝ်ႈၼၼ်လႄႈၼႆ ယႃႇၽိူတ်ႇပဵၼ်ၸႂ်ၶႃႈ။ သုၼ်ႇတူဝ်ၶႃႈၵေႃႈ တႅတ်ႈတႅတ်ႈသဵင်ႈၸႂ်ၵေႃႈ ၶိုၼ်ႈတၢင်းမိူင်းထႆးၶႃႈၼေႃႈ။ ၶိုၼ်ႈမႃးတၢင်းမိူင်းထႆးၵေႃႈ ႁဵတ်းၵၢၼ်တီႈဝႃႈ သပၢႆးၼႆႉၵေႃႈ ဢမ်ႇၸႂ်ႈၶႃႈ၊ ႁဵတ်းၵၢၼ်ၵေႃႇသၢင်ႈတႃးသီ တီႈဝႃႈတၢၵ်ႇလႅတ်ႇမိူၼ်ၵၼ်ၶႃႈၼႃႇ။ တႄႇဝႃႈ လၢႆးလႆႈ ယူႇတၢင်းမိူင်းတႆးတႄႉၵေႃႈ ဢမ်ႇမီးငိုၼ်းၵူၺ်း၊ တႄႇဝႃႈ မႃးမိူင်းထႆး ဢမ်ႇမီးငိုၼ်း ပၢႆးယူႇလီၵေႃႈ တူၵ်းမိူၼ်ၵၼ်ၶႃႈ။ သုၼ်ႇတူဝ်ၶႃႈၵေႃႈ သွၵ်ႈႁႃတိုဝ်ႉတၢင်းတီႈဝႃႈ လူၺ်ႈတီႈဝႃႈ ဢပ်ႉလၢႆးၶဝ်မႃးပၼ်တိုဝ်ႉတၢင်း လူၺ်ႈတီႈဝႃႈ သိုဝ်ႉၸႂ်ႉတိုဝ်းၶူဝ်းၶွင်ဢၼ်ၵေႃႈ သၢင်ႈၵၢၼ်ပၢႆးမီးလႆႈၵေႃႈၼႆ သုၼ်ႇတူဝ်ၶႃႈၵေႃႈ ၵျိုၵ်ႈၸႂ်တွၼ်ႈတီႈၼႆႈၵေႃႈ သိုဝ်ႉၸႂ်ႉတိုဝ်းၶူဝ်းၶွင် တီႈဝႃႈ ၵမ်ႉထႅမ်ပၢႆးယူႇလီ ၼႂ်းႁူင်းၵၢၼ်သမ်ႉဢွႆႈၵေႃႈ သႃမၢတ်ႈသၢင်ႈလၢႆးလႆႈ လႆႈ 1 လိူၼ် 20,000 ဝၢတ်ႇၶႃႈ။ ၼၼ်ႉၼႃႇ ယွၼ်ႉပိူဝ်ႈၼၼ်လႄႈ တွၼ်ႈတႃႇႁူင်းၵၢၼ် မၼ်ႈၵိုမ်းယိုၼ်းယၢဝ်းၼႆ ၶူဝ်းၶွင်ၵေႃႈ တွင်ႈလီတွင်ႈၶႅမ်ႉမိူၼ်ၵၼ်ၼႆ သုၼ်ႇတူဝ်ၶႃႈ တေမိူဝ်းပိၼ်ႇၽွႆႈပၼ်ပီႈၼွင်ႉၵဝ်ၵႂႃႇ ၼႂ်းတွၼ်ႈဝၢႆးဝၼ်းၼႆႉၶႃႈၼေႃႈ။ ဢၼ်ပဵၼ်လွင်ႈႁူင်းၵၢၼ်ၼႆႉ လွင်ႈႁူင်းၵၢၼ်တႄႉၵေႃႈ ပီႈၼွင်ႉၵဝ်လႆႈလဵပ်ႈၵေႃႈ တဵမ်တီႈယဝ်ႉ။ တႄႇဝႃႈ တွၼ်ႈတႃႇႁူင်းၵၢၼ်ၼိုင်ႈဢၼ် ပေႃးတေမၼ်ႈၵိုမ်းယိုၼ်းယၢဝ်းၼႆ ၶူဝ်းၶွင်ၵေႃႈ တွင်ႈၶႅမ်ႉမိူၼ်ၵၼ်လႄႈၼႆ တွၼ်ႈတႃႇၶူဝ်းၶွင်ၶႅမ်ႉၼႆၼႆ ဢၼ်ပဵၼ်ၶုၼ်မေႃသီႇရဝီႇ ၵီႇရၢတ်ႉၶျဝၼ်ႇၼၼ်ႉ ၸဝ်ႈၶွင်ႁူင်းၵၢၼ်ၼႆႉ ၶူင်သၢင်ႈၶူဝ်းၶွင်ဢွၵ်ႇမႃး ၸွမ်းလူၺ်ႈလွၵ်းၽႅၼ်ၵၢၼ်သၢမ်လွၵ်းၶႃႈ ပီႈၼွင်ႉၵဝ်။ လွၵ်းၽႅၼ်ၵၢၼ်မၢႆထီႉၼိုင်ႈတႄႉၵေႃႈၼႆ မီးၶူဝ်းၶွင်တီႈဝႃႈ ၵုမ်ႇထူၼ်ႈၸေးမဵဝ်းၵမ်းသိုဝ်ႈၶႃႈ။ ၶူဝ်းၶွင်ၵုမ်ႇထူၼ်ႈၸေးမဵဝ်းၼႆႉ ပိူင်တႅၵ်ႈမၼ်း ႁဝ်းၶႃႈယူႇဝႆႉတၢင်းမိူင်းလႂ်သေဢမ်ႇဝႃႈၶႃႈၼေႃႈ၊ ႁဝ်းၶႃႈလႄႇၼႂ်းႁၢင်ႈသေဢမ်ႇဝႃႈ၊ ႁဝ်းၶႃႈလႄႇၼႂ်းသႅင်ႇသေဢမ်ႇဝႃႈ၊ ႁဝ်းၶႂ်ႈသိုဝ်ႉၶူဝ်းၶွင်တီႈဝႃႈ ၼႂ်းလၢၼ်ႉတီႈဝႃႈ မီးၶူဝ်းၶွင်မီးမဵဝ်းလဵဝ်ၵူၺ်းႁႃႉ လိူဝ်မၼ်းၵေႃႈ ၼႂ်းလၢၼ်ႉတီႈဝႃႈ မီးၶူဝ်းၶွင်တင်းၼမ်တင်းလၢႆ တီႈဝႃႈၸဝ်ႈၵဝ်ႇတူဝ်လႆႈလိူၵ်ႈၸိူင်ႉၼၼ်ၶႃႈ။ တင်းၼမ်တင်းလၢႆ မႅၼ်ႈၼႃႇၶႃႈ။ သုၼ်ႇတူဝ်ၶႃႈၵေႃႈ ၵဵၵ်ႉၶူဝ်းၶွင်တီႈဝႃႈ တင်းၼမ်တင်းလၢႆ တူဝ်ၸဝ်ႈၵဝ်ႇၸႂ်ႉသုင်ႇယဝ်ႉ တွၼ်ႈတႃႇလူဝ်ႇၸႂ်ႉသုင်ႇၵူႈဝၼ်းဝႃႈ ၸိူင်ႉၼႆၵေႃႈ သႃမၢတ်ႈၸႂ်ႉသုင်ႇလႆႈလႄႈၼႆ ဢၼ်ပဵၼ်ၸဝ်ႈၶွင်ႁူင်းၵၢၼ်ၵေႃႈ သႃမၢတ်ႈသၢင်ႈဝႆႉ ပဵၼ်လွၵ်းၽႅၼ်ၵၢၼ်တီႈဝႃႈ ၵုမ်ႇထူၼ်ႈၸေးမဵဝ်းၵမ်းသိုဝ်ႈၶႃႈ။ တွၼ်ႈတႃႇပီႈၼွင်ႉၶဝ် တေၽွၵ်ႈလွၵ်းၵၢတ်ႇ ယဝ်ႉၵေႃႈ ႁဵတ်းသၢၵ်ႈၵၢတ်ႇဝႆႉ မီးၵေႃႈ ပေႃးလႆႈလႄႈငၢႆႈၼႆ မီးပၼ်ၵုမ်ႇထူၼ်ႈၸေးမဵဝ်းၵမ်းသိုဝ်ႈၶႃႈ။ ယဝ်ႉၵေႃႈၼႆ လွၵ်းၽႅၼ်ၵၢၼ်မၢႆထီႉသွင်ၶႃႈၼေႃႈ ၶူဝ်းၶွင်ၶိုတ်းၵၢပ်ႈၶိုတ်းပၢၼ် ႁဝ်းၶႃႈပဵၼ်ၵူၼ်းၼုမ်ႇ တီႈဝႃႈၶိုတ်းၵၢပ်ႈၶိုတ်းပၢၼ်ၵူႈၵေႃႉလႄႈၼႆ တွင်ႈၶႂ်ႈၸႂ်ႉသုင်ႇၶူဝ်းၶွင် တီႈဝႃႈၶိုတ်းၵၢပ်ႈၶိုတ်းပၢၼ်ၶႃႈ။ ၶႂ်ႈၸႂ်ႉသုင်ႇၶူဝ်းၶွင် ဢၼ်တီႈဝႃႈၶိုတ်းၵၢပ်ႈၶိုတ်းပၢၼ်ၵမ်းသိုဝ်ႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶူင်သၢင်ႈ လူၺ်ႈတီႈဝႃႈၶိုတ်းၵၢပ်ႈၶိုတ်းပၢၼ်ၼၼ်ႉလႄႈ ၶူဝ်းၶွင်ၼႂ်းႁူင်းၵၢၼ်သမ်ႉမွၵ်ႈၼႆႉ ပဵၼ်ၶူဝ်းၶွင်တီႈဝႃႈ ၸိုဝ်ႈသဵင်ယႂ်ႇၼႃႇၶႃႈၼေႃႈ။ ယဝ်ႉၵေႃႈၼႆ ပိူင်တႅၵ်ႈမၼ်း မိူၼ်ၸိူင်ႉ SOD မွၵ်ႈၼႆႉ ၶူင်သၢင်ႈ ဢဝ်မၢၵ်ႇမႆႉ 125 မဵဝ်းၵေႃႈ ၶူင်သၢင်ႈႁဵတ်း ႁႂ်ႈၸီႉ 54 ၼႆႉ ဢမ်ႇႁႃလႆႈတီႈလႂ်ၶႃႈၼေႃႈ၊ ပဵင်းႁႄႈၼႂ်းႁူင်းၵၢၼ်သမ်ႉမွၵ်ႈၵူၺ်းၶႃႈ။ ယဝ်ႉၵေႃႈၼႆ ပဵၼ်ၶူဝ်းၶွင်တီႈဝႃႈ ၶိုတ်းၵၢပ်ႈၶိုတ်းပၢၼ် 3 လိူၼ်ၼိုင်ႈပွၵ်ႈၵေႃႈ ဢပ်ႉတဵတ်ႉဢွၵ်ႇမႃးပၼ် ပုၼ်ႈတႃႇၵူၼ်းႁဝ်း တီႈၸႂ်ႉသုင်ႇယဝ်ႉ ဢမ်ႇမီးလွင်ႈဢိမ်ႇမိူၼ်ၼႆၵေႃႈ ဢပ်ႉတဵတ်ႉဢွၵ်ႇမႃးပၼ် ၵူႈလိူၼ်လိူၼ်ၵမ်းသိုဝ်ႈၶႃႈ။ ယဝ်ႉၵေႃႈၼႆ လွၵ်းၽႅၼ်ၵၢၼ်မၢႆထီႉသၢမ်ၶႃႈ ၼမ်ႉလီၵိုင်ႇငိုၼ်းၼႆၶႃႈၼေႃႈ။ ၼမ်ႉလီၵိုင်ႇငိုၼ်းၼႆႉ ၸိူင်ႉႁိုဝ်လႃႇၼႆ တွၼ်ႈတႃႇ ႁူင်းၵၢၼ်သမ်ႉမွၵ်ႈၼႆႉ ပိုတ်ႇမႃးလႆႈ 10 ပီ ပႅၵ်ႉသမ်ႉမႃးတီႈ ပိုတ်ႇမႃးလႆႈ 10 ပီသေတႃႉၼႆ ပေႃးမႃးတႅၵ်ႈတူၺ်း ၶူဝ်းၶွင် တၢင်ႇတီႈတၢင်ႇႁူင်းၵၢၼ်ၼၼ်ႉၼႆ လူၺ်ႈတီႈဝႃႈ ၼမ်ႉလီၵိုင်ႇတႃႇတၢင်းငိုၼ်း တီႈဝႃႈၸဝ်ႈၵဝ်ႇပၼ်ၵႂႃႇတႄႉတႄႉၶႃႈ။ ဢေႃႈၶႃႈၼေႃႈ။ ယဝ်ႉၵေႃႈ ၽၢႆႇတႂ်ႈလွၵ်းၽႅၼ်ၵၢၼ်သၢမ်လွၵ်းၼႆႉ မီးၶူဝ်းၶွင်ယူႇၵုမ်ႇထူၼ်ႈ 80 မဵဝ်းပၢႆပၢႆ။ ယဝ်ႉၵေႃႈ 80 မဵဝ်းပၢႆပၢႆၼႆႉၵေႃႈ ၸႅၵ်ႇၽႄဝႆႉပဵၼ်ႁူၵ်းၵုမ်ႇၵၼ်ၼေႃႈ။ ယဝ်ႉၵေႃႈ ၼႂ်းၶူဝ်းၶွင်ၼႂ်းႁူၵ်းၵုမ်ႇၼႆႉၵေႃႈ မီးၶူဝ်းၶွင်ၵုမ်ႇထူၼ်ႈၸေးမဵဝ်း တွၼ်ႈတႃႇပီႈၼွင်ႉၶဝ် တေၸႂ်ႉသူးသဵမ်ၵႃႈ။ ယဝ်ႉၵေႃႈၼႆ ဢဝ်မၢၵ်ႇမႆႉၽၵ်းဢိင်ၼၢင်းၶဵဝ် တီႈဝႃႈပဵၼ်သၽႃႇဝလႄႈၼႆ ၶူင်သၢင်ႈႁဵတ်းဢွၵ်ႇမႃးလႄႈၼႆ ယုမ်ႇယမ်တမ်းၸႂ်ၵေႃႈ ၸႂ်ႉသုင်ႇ ယဝ်ႉၵေႃႈ လႆႈပႃးဝႂ် လပ်ႉလွင်းဝႂ်ထွၵ်ႇႁၢမ်ႇ ၵူႈမိူင်းမိူင်းၵမ်းသိုဝ်ႈၶႃႈ။ ယဝ်ႉၵေႃႈၼႆ လုၵ်ႉၸၢၵ်ႇတီႈဝႃႈ ၵူၼ်းသိုဝ်ႉၵိၼ်သိုဝ်ႉၸႂ်ႉၵေႃႈၼႆ လပ်ႉလွင်းၵမ်းသိုဝ်ႈ လႆႈပၼ်ၵူတ်ႇလၢႆႉၵမ်းသိုဝ်ႈၶႃႈၼေႃႈ ၼႆၶႃႈ။ ၼမ်ႉလီၶိုၼ်ႈတႃႇတၢင်းငိုၼ်းၶႃႈၼေႃႈ။ ဢူဝ်ႇၶေႇ ၼႂ်းႁူၵ်းၵုမ်ႇၼႆႉၵေႃႈ သုၼ်ႇတူဝ်ၶႃႈ တေၶိုၼ်းမႃးပိုၼ်ၽႄႈပၼ်ပီႈၼွင်ႉၶဝ်ၵႂႃႇ ၼိုင်ႈၵုမ်ႇလႂ် ၼိုင်ႈမဵဝ်း ၼိုင်ႈၵေႃႉ သွင်မဵဝ်းၶႃႈၼေႃႈ။ ဢူဝ်ႇၶေႇ မၢႆထီႉၼိုင်ႈ ၼူထီႇၼႄႇ ယႃႈယႃၵမ်ႉထႅမ် ပၢႆးယူႇလီ ပၢႆးယူႇလီ တွင်းလွင်ႈယႂ်ႇၶႃႈ။ ပီႈၼွင်ႉႁဝ်း ပီႈၼွင်ႉတႆးႁဝ်းတႄႉၵေႃႈ ၵႆႉဢွၼ်ၵၼ်လႃႈလႃႈ ႁႂ်ႈယူႇလီမီးငိုၼ်းၼႆၶႃႈၼေႃႈ။ လွင်ႈယူႇလီမၢၼ်ႈတၢင်းလႄႈၼႆ ဢၼ်ပဵၼ်ၵုမ်ႇၼႆႉၵေႃႈ ၶူင်သၢင်ႈ လွၵ်းၽႅၼ်ၵၢၼ်မႃး ပၢႆးယူႇလီမၢၼ်ႈတၢင်းၶဝ် ဢူဝ်ႈ ၶိုၵ်ႉတွၼ်းပႅတ်ႈၸႂ်ၶႃႈၼေႃႈ။ ပီႈၼွင်ႉၶဝ် သႃမၢတ်ႈသိုဝ်ႉၸႂ်ႉ တီႈၵူႈၵွင်လဵဝ် ၼႂ်းၵုမ်ႇၼႆႉၵေႃႈ သႃမၢတ်ႈသၢင်ႈၵၢၼ်ပၢႆးမီး ႁဵတ်းၵၢၼ်ပၢႆးမီး လၢႆးတၢင်းသင်ၶဝ် ထႅင်ႈၽၢႆႇတၢင်းတၢင်းၵေႃႈ လႆႈၵွၼ်ႇၶႃႈ။ ယဝ်ႉၵေႃႈ ၼႂ်းသုၼ်ႇတူဝ်ၶႃႈ လႆႈသႂ်ႇသုင်ဝႆႉ ဢၼ်ပဵၼ်ၼႂ်းၵုမ်ႇၼႆႉၵေႃႈ တေပဵၼ် SOD မေႃးၶႃႈ။ ၼႆႉၶႃႈၼေႃႈ ဝႂ်လပ်ႉလွင်း ဝႂ်ထွၵ်ႈၶၢမ်ႇ ဢူဝ်းႁူဝ်း လႆႈသူးၵူႈမိူင်းမိူင်းၶႃႈ ၼႆႉၶႃႈၼႃႈ။ ယွၼ်ႉပိူဝ်ႈၼၼ်ၼႆ သုၼ်ႇတူဝ်ၶႃႈ မိူၼ်တၢင်းႁဵတ်းၵၢၼ်ၵေႃႇသၢင်ႈလႄႈၼႆ ပႂ်ႉယူႇၼႂ်းတူၵ်းပႄႇၸႂ်ၶႃႈၼႃႈ။ ယွၼ်ႉပိူဝ်ႈၼၼ်လႄႈ သႃမၢတ်ႈသိုဝ်ႉၸႂ်ႉ တီႈၵူႈၵွင် တီႈဝႃႈ SOD မေႃးၼႆႉၵေႃႈ ၼေႃႈ ႁဝ်းၶႃႈပဵၼ်ၼွၼ်းလိုၵ်ႉၶႃႈ လိူဝ်မၼ်းၵေႃႈ လုၵ်ႉၸဝ်ႉၶႃႈ တႃၼွၼ်းပၢင်ႇဝႃႈၼႆၵေႃႈ သႃမၢတ်ႈၸႂ်ႉသုင်လႄႈၼႆ သုၼ်ႇတူဝ်ၶႃႈ ၸႂ်ႉသုင်လႄႈၵေႃႈ မီးလၢႆးလႆႈ 20,000 ၶႃႈၶႃႈ။ ၼၼ်ႉၼႃႈ ယွၼ်ႉပိူဝ်ႈၼၼ်ၼႆ ပီႈၼွင်ႉၶဝ် သႃမၢတ်ႈၸႂ်ႉသုင် ၶူဝ်းၶွင် တီႈဝႃႈၼႂ်းၵုမ်ႇၼႆႉၵေႃႈ ၶိုၼ်းႁဵတ်းၵၢၼ်ပၢႆးမီး တီႈဝႃႈ သၢင်ႈလၢႆးလႆႈ ထႅင်ႈၽၢႆႇထႅင်ႈတၢင်းၼိုင်ႈ တွၼ်ႈတႃႇပီႈၼွင်ႉၶဝ် ၽွၵ်ႈလွၵ်းၵၢတ်ႇၵေႃႈ ငၢႆႈပႅတ်ႈၸႂ်ၶႃႈ။ ယဝ်ႉၵေႃႈ ၵႂႃႇတၢင်းၵုမ်ႇၶႃႈၼေႃႈ ပဵၼ်ပေႃႇလီႇသီႇယႃႇၶႃႈ ၵဵဝ်ႇၵပ်းလွင်ႈၶိူဝ်းၶွင် တီႈဝႃႈၸႂ်ႉတိုဝ်းသုၼ်ႇတူဝ်ၼႆႉ သုၼ်ႇတူဝ်ၵူႈဝၼ်းဝၼ်းၶႃႈၼေႃႈ။ ႁဝ်းၶႃႈ မိူင်းလႅင်းတေႃႇၸဝ်ႉၼႆႉၼႆ ၸႂ်ႉသုင်ၵၼ်ၸႂ်ႈၶႃႈ။ ၼၼ်ႉမႄႈ သီၶဵဝ် ၸွင်ႇၸႂ်ႉသုင်ၶႃႈ။ မိူင်းလႅင်းမႃးတေႃႇၸဝ်ႉၵေႃႈ ႁဝ်းၶႃႈၸႂ်ႉသုင်ယူႇ ၵူႈမိူဝ်ႈၵူႈဝၼ်း။ တႄႇဝႃႈ ၼမ်ႉယႃႈသီၶဵဝ်ၵေႃႈ ပီႈၼွင်ႉၶဝ်သိုဝ်ႉတၢင်းၼွၵ်ႈ မၼ်းၵေႃႈပဵၼ်ၼမ်ႉယႃႈသီၶဵဝ်မိူၼ်ၵၼ်။ တႄႇဝႃႈ ပီႈၼွင်ႉၶဝ်ၸႂ်ႉသုင်ယဝ်ႉ လႆႈ 20,000 ဝၢတ်ႇ ဢဝ်ဢမ်ႇဢဝ်ၶႃႈ။ ၼၼ်ႉၼႆၼႆႉ သုၼ်ႇတူဝ်ၶႃႈၵေႃႈ ၸႂ်ႉသုင်ဝႆႉ ဢၼ်ပဵၼ်ၼႂ်းၵုမ်ႇၼႆႉၶႃႈၼေႃႈ တီႈပဵၼ်လူဝ်းဢွၼ်ႇၶႃႈၼေႃႈ။ ႁဝ်းၶႃႈၸႂ်ႉသုင်ၼႆႉ ၼႂ်းတၢင်းၼွၵ်ႈမၼ်း ပိူင်တႄႉမၼ်း ႁဝ်းၶႃႈဢၢႆတူဝ်မဵၼ်ၶႃႈၼေႃႈ ဢၢႆၵဵင်ႇႁႄႉမဵၼ်ၼႆႉ ၸွင်ႇမီးပၼ်ႁႃ တီႈဝႃႈၶဝ်ၵႄႈဢွၵ်ႇၵၢင်ၶႃႈ။ မီးပၼ်ႁႃပႄႇၸႂ် ပေႃးပဵၼ်သၢဝ်ၼိုင်ႈ ၶႅၼ်းတွၼ်းၶႃႈ။ ပေႃးပဵၼ်မၢဝ်ႇၵေႃႈတွၼ်းၶႃႈၼေႃႈ။ ႁဵတ်းသင်လႃႇၼႆ တွၼ်ႈတႃႇၶဝ်တေ ၶဝ်ၵႄႈဢွၵ်ႇၵၢင်ပိူၼ်ႈၼႆႉ လွင်ႈယႂ်ႇပႄႇၸႂ်ၶႃႈ။ ဢၢႆၵဵင်ႇႁႄႉႁဝ်း တွင်ႈလႆႈၵုမ်းထိင်းဝႆႉၶႃႈ။ တႄႇဝႃႈၼႆႉတႄႉၵေႃႈၼႆ ဢမ်ႇၸမ်ပဵၼ်တွင်ႈဝႃႈ တေလႆႈမႆႈၸႂ်ဝႃႈ ႁဝ်းၶႃႈ ၶဝ်ၵႄႈဢွၵ်ႇၵၢင်ပိူၼ်ႈၶႃႈၼေႃႈ။ ၼႆႉတႄႉၵေႃႈ မီးဝႆႉပၼ်လူဝ်းဢွၼ်ႇ တီႈဝႃႈ 24 ၸူဝ်ႈမူင်းၶႃႈၼေႃႈ။ ဢူဝ်းႁူဝ်း ၼၼ်ႉၼႆႉ လႆႈဝႃႈ ၶိုၼ်းတွၼ်းပႄႇၸႂ်ၶႃႈ။ သႃမၢတ်ႈၸႂ်ႉသုင် တီႈဝႃႈ ၶူဝ်းၶွင်ၼႂ်းၵုမ်ႇၼႆႉၵေႃႈ ၶိုၼ်းႁဵတ်းၵၢၼ်ဝႆႉ မီးလႆႈၶႃႈ။ ယဝ်ႉၵေႃႈၼႆ ဢႅတ်ႉသ်မေႃႇၼိုင်ႈ မီးၽႂ်ၽွင်ႈၶႃႈ တီႈဝႃႈ ဢမ်ႇၵဵၵ်ႉလေႃးႁၢင်ႈလီ မီးၶႃႈၼေႃႈ။ ႁဝ်းၶႃႈ ဢမ်ႇၵဵၵ်ႉလေႃးႁၢင်ႈလီၵေႃႈ ၵူၼ်းတီႈဝႃႈ ႁဝ်းၶႃႈႁၵ်ႉၼႆႉ တိုၼ်းၶႂ်ႈၵၢၼ်ႁၢင်ႈလီၵူႈၵေႃႉ ၸႂ်ႈၶႃႈ။ မႅၼ်ႈၶႃႈ။ တႄႇဝႃႈ ၶေႃႈၵႂၢမ်းၼႂ်းၵုမ်ႇၼႆႉၵေႃႈ ၵဵဝ်ႇၵပ်းလွင်ႈႁၢင်ႈၶိုင်ႈၶႃႈၼေႃႈ။ ပဵၼ်တၢင်တူဝ်ၶုၼ်မေႃသိတ်ႉဝီႇ တီႈဝႃႈ လူင်ႉလႅၼ်ႇၵတ်ႉၶႅၼ်ႇၵမ်းသိုဝ်ႈလႄႈ ၶူင်သၢင်ႈၸႅတ်ႈထတ်းဢွၵ်ႇမႃး ၶေႃႈၵႂၢမ်းၼႂ်းၵုမ်ႇၼႆႉ ၵမ်းသိုဝ်ႈၵေႃႈဝႃႈလႆႈၶႃႈ။ မိူဝ်ႈပႆႇပိုတ်ႇႁူင်းၵၢၼ်သတ်းသမေႃးၼႆႉၵေႃႈၼႆ တၢင်တူဝ် ဢၼ်ပဵၼ်ၶုၼ်မေႃသိတ်ႉဝီႇ ပိုတ်ႇဝႆႉ ဢၼ်ပဵၼ်ဝႃႈ ၵဵဝ်ႇၵပ်းလွင်ႈႁၢင်ႈၽၢင်ႁၢင်ႈလီၶႃႈၼေႃႈ။ ႁၢင်ႈၽၢင်ႁၢင်ႈလီၼႆႉၼႆႉ ပိုတ်ႇဝႆႉပဵၼ်ပႅတ်ႇသႃၶႃၵွၼ်ႇၶႃႈ။ တီႈဝႃႈ ၸိုဝ်ႈႁွင်ႉဝႃႈ သၵၢႆးၶလိၼိၵ်ႉၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ ၶေႃႈၵႂၢမ်းတီႈဝႃႈ ၶႂ်ႈလႆႈၸႂ်ႉသုင် ဢၼ်ပဵၼ်ၼႂ်းၵုမ်ႇၼႆႉၵေႃႈ ပဵၼ်သပႄႇလၢင်ႉၼႃႈၶႃႈၼေႃႈ။ ဢူဝ်းႁူဝ်း လႆႈဝႃႈ ၶိုၵ်ႉတွၼ်းပဵၼ်သၵၢႆး။ မီးၽႂ်တီႈဝႃႈ မီးပၼ်ႁႃၼႃႈသိဝ် လိူဝ်ၼၼ်ႉၵေႃႈ ၼႃႈၽႃႈဢွၵ်ႇၶႃႈ။ မီးၶႃႈၼေႃႈ။ တႄႇဝႃႈ ႁဝ်းၶႃႈ တွၼ်ႈတႃႇႁဝ်းၶႃႈ တေၵႄႈလိတ်ႈပၼ်ႁႃၼႆႉၵေႃႈ ၼႆၶႃႈၼေႃႈ။ သႃမၢတ်ႈသိုဝ်ႉၸႂ်ႉသုင်လႆႈၶႃႈ။ သင် ပီႈၼွင်ႉၶဝ်ၵေႃႈ သိုဝ်ႉတၢင်းၼွၵ်ႈ မၼ်းၵေႃႈပဵၼ်သပႄႇလၢင်ႉၼႃႈမိူၼ်ၵၼ်ၶႃႈၼႃႈ၊ သပႄႇလၢင်ႉၼႃႈမိူၼ်ၵၼ်။ တႄႇဝႃႈ သုၵ်ႈၼႃႈယဝ်ႉ မီးလၢႆးလႆႈ 20,000 ဝၢတ်ႇ တွင်းဢဝ်ဢမ်ႇဢဝ်ၶႃႈ။ ဢူဝ်ႇၶေႇၶႃႈၼေႃႈ။ ယဝ်ႉၶိုၼ်းၵႂႃႇထႅင်ႈၵုမ်ႇၶႃႈ၊ တေပဵၼ်ၵုမ်ႇၼီႇလီႇႁူမ်း၊ ပဵၼ်ၵုမ်ႇတီႈပေႃႈၸဝ်ႈမႄႈႁိူၼ်းၶဝ် ၵႄႈၵမ်းသိုဝ်ႈၶႃႈ ၼႂ်းၵုမ်ႇၼႆႉ။ လူၺ်ႈတီႈပီႈၼွင်ႉၶဝ် သၵ်ႉၶူဝ်း လၢင်ႉဝၢၼ်ႈ ယဝ်ႉၵေႃႈ ၸေႈၶူဝ်းႁေၵေႃႈ ႁဵတ်းၵၢၼ်ပၢႆးမီးလႆႈၶႃႈ တွင်းၶိုင်ႈၽိုၵ်းၶႃႈ။ ၵူၼ်းတီႈဝႃႈ ယူႇဝႆႉတၢင်းႁိူၼ်း ဢမ်ႇႁဵတ်းၵၢၼ်လႆႈ ဢမ်ႇဢွၵ်ႇၵၢင်လႆႈ လႆႈဝႃႈၸိူင်ႉၼႆၵေႃႈ ၵိုင်ႇတၢၼ်ႇပဵၼ်ၸႂ်ၶႃႈ။ ႁဝ်းၶႃႈၵေႃႈ ၸႂ်ႉသုင်ယူႇၵူႈဝၼ်းၸႃႉၶႃႈ ပဵၼ်ၶေႃႈၵႂၢမ်းၸိူင်ႉၼႆ။ မႅၼ်ႈၼေႃႈၶႃႈ ပီႈၼွင်ႉၶဝ် သိုဝ်ႉၸႂ်ႉတၢင်းၼွၵ်ႈမၼ်းၵေႃႈ မိူၼ်ၵၼ် တႄႇဝႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ၼၼ်ႉၼႃႇ တႄႇဝႃႈ ဢမ်ႇမိူၼ်ၵၼ်ၼၼ်ႉၼႆႉ ၶေႃႈၵႂၢမ်းတီႈဝႃႈ ၼႂ်းၵုမ်ႇၼႆႉ ၸႅတ်ႈထတ်းလုၵ်ႉမႃးၼႂ်းၸၢၵ်ႇတီႈ ၽၢၼ်ႇမိုဝ်းမေႃယႃမႃးၵမ်းသိုဝ်ႈလႄႈ ပီႈၼွင်ႉၶဝ် ယုမ်ႇယမ်တမ်းၸႂ်ၵေႃႈ သႃမၢတ်ႈႁဵတ်းၵၢၼ်ပၢႆးမီးလႆႈၵေႃႈ ဢူဝ်ႇၶေႇ ၶေႃႈၵႂၢမ်းၼႂ်းၵုမ်ႇၼႆႉၵေႃႈ သုၼ်ႇတူဝ်ၶႃႈ တေၸႂ်ႉၸိုဝ်ႈဝႆႉ သပျႃႇၶႃႈၼေႃႈ။ သပျႃႇၼႆႉၵေႃႈ ႁဝ်းၶႃႈမီးပၼ်ႁႃတီႈဝႃႈ သၵ်ႉၶူဝ်း ယဝ်ႉၵေႃႈ သၵ်ႉၶူဝ်းႁွမ်လူၼ်ႇ မၢင်ၵေႃႉတေၵႆႉၼုင်ႈသိူဝ်ႈၶၢဝ် မိူၼ်ၶႃႈၸွင်ႇမီးၶႃႈ။ ႁဝ်းၶႃႈၵႂႃႇယူႇတၢင်းၼွၵ်ႈမၼ်း ႁဝ်းၶႃႈၵႂႃႇၺႃးၽုၼ်ႇမုၵ်ႉဝႃႈ ဢီႈဝႃႈ တႄႉၵေႃႈ မီးပၼ်ႁႃၵမ်းသိုဝ်ႈၵႂႃႇ။ ႁဝ်းၶႃႈၸႂ်ႉၶူဝ်းဝႆႉ သပျႃႇတၢင်းၼွၵ်ႈ ႁဝ်းၶႃႈၸႂ်ႉသုင် မၢင်ပွၵ်ႈမၢင်လႂ် မၼ်းတေပဵၼ်သီၶဵဝ်သီလိူင် ဢမ်ႇႁူႉၵၼ်ၼေႃႈ။ တႄႇဝႃႈ သိုဝ်ႈၽိူၵ်ႇႁဝ်းၵေႃႈ ၶိုၼ်းၼူၵ်ႉၸွမ်းသီသပျႃႇႁဝ်း။ တႄႇဝႃႈ ၼႆႉတႄႉၵေႃႈ တွၼ်ႈတႃႇတေၵႄႈလိတ်ႈပၼ်ႁႃ ပီႈၼွင်ႉၶဝ် ဢမ်ႇၸမ်ပဵၼ်တွင်ႈၼူတ်ႈႁႂ်ႈႁႅင်းၶႃႈ။ ပီႈၼွင်ႉၶဝ် ၸႂ်ႉဝႆႉ 15 မိၼိတ်ႉၵေႃႈ သႃမၢတ်ႈ ၶူဝ်းတူဝ်ၸဝ်ႈၵဝ်ႇၶၢဝ် ငိုၼ်းၶဝ်ႈတူဝ်ၸဝ်ႈၵဝ်ႇၶၢဝ်ၶႃႈ။ ယဝ်ႉၵေႃႈ ၼႂ်းၵုမ်ႇၼႆႉၵေႃႈ တေပဵၼ် ၵလူဝ်းဝိၼ်းမူၵ်ႉ ၵဵဝ်ႇၵပ်းလွင်ႈၽုၼ်ႇသႂ်သႂ်ၼႃႈၶႃႈ။ ႁဝ်းၶႃႈယူႇတၢင်းမိူင်းထႆး လႄႈမၼ်းၵေႃႈ ယူႇတၢင်းမိူင်းလၢႆလၢႆမိူင်းၶႃႈၼေႃႈ။ ပီႈၼွင်ႉလၢႆးသုတ်းၵေႃႈ သႃမၢတ်ႈတႅမ်ႈမႃးပၼ်တၢင်းတႂ်ႈၼႆႉၶႃႈ။ ႁဝ်းၶႃႈယူႇဝႆႉတၢင်းမိူင်းလႂ်ၵေႃႈ ဢူဝ်ႇၶေႇ။ ႁဝ်းၶႃႈတေယူႇဝႆႉတၢင်းမိူင်းထႆး ႁဝ်းၶႃႈတေဢမ်ႇႁဵတ်းၵၢၼ်သူၼ်ႁႆႈၼႃးသေတႃႉ တႄႇဝႃႈ ပေႃႈမႄႈတူဝ်ၸဝ်ႈၵဝ်ႇ ႁဵတ်းၵၢၼ်သူၼ်ႁႆႈတၢင်းမိူင်းႁဝ်း။ ပီႈၼွင်ႉဢူၺ်းၵေႃႉတူဝ်ၸဝ်ႈၵဝ်ႇ ယူႇဝႆႉတၢင်းမိူင်းမၢၼ်ႈ ၸွင်ႇမီး ဢမ်ႇမီးၶႃႈ။ မီးၼႃႇ။ ၼႆယွၼ်ႉပိူဝ်ႈၼၼ်လႄႈ ပီႈၼွင်ႉၶဝ် သႃမၢတ်ႈသိုဝ်ႉၸႂ်ႉတိုဝ်းၶူဝ်းၶွင် တီႈဝႃႈၼႂ်းၵုမ်ႇၼႆႉ သူင်ႇမိူဝ်းပၼ် ပေႃႈမႄႈတူဝ်ၸဝ်ႈၵဝ်ႇ ဢူၺ်းၵေႃႉတူဝ်ၸဝ်ႈၵဝ်ႇ တၢင်းႁိူၼ်းၼႆၵေႃႈ ပီႈၼွင်ႉၶဝ် ၶိုၼ်းႁဵတ်းၵၢၼ်ပၢႆးမီး တၢင်းမိူင်းထႆးၼႆၵွၼ်ႇၶႃႈ။ ယဝ်ႉၵေႃႈၼႆ ဢၼ်ပဵၼ် သုၼ်ႇတူဝ်ၶႃႈ တေမႃးပိုၼ်ၽႄႈပၼ် ၵဵဝ်ႇၵပ်းလွင်ႈၽုၼ်ႇထွၼ်ႇသပွၼ်ႇသွႆးၵၼ်ၼေႃႈ၊ တေပဵၼ်ထွၼ်ႇသပွၼ်ႇသွႆး တီႈဝႃႈ မႄးပၼ်လိၼ်ႁဝ်း တွၼ်ႈတႃႇတေၶႅမ်ႉ။ ပဵၵ်ႉသမ်ႉဝႃႈ ပီႈၼွင်ႉၶဝ် တေၶႂ်ႈၽုၵ်ႇသွမ်ႈ သုၼ်ႁႆႈၼႃး တွၼ်ႈတႃႇ သုၼ်ႁႆႈၼႃး မၢၵ်ႇၵွၼ်ႈ ႁူင်းပုင်းသေတႃႉ ပဵၵ်ႉသမ်ႉဝႃႈ မဵဝ်းၸႃႇတေလီ ၽုၼ်ႇတေလီသေတႃႉ တႄႇဝႃႈ သင်ၸိူဝ်ႉဝႃႈ လိၼ်ႁဝ်းဢမ်ႇလီၼႆၵေႃႈ သႃမၢတ်ႈၽုၵ်ႇၵေႃႈ ဢၢတ်ႇၸႃႇမၼ်းတေဢမ်ႇပေႃးၶိုၵ်ႉၼႃႇၼႄႇ။ တႄႇဝႃႈ ၸမ်ပဵၼ်တွင်ႈမႄးလိၼ်ပၼ်တၢင်းလႆႈၼႆ သင်ၸိူဝ်ႉဝႃႈ မႄးလိၼ်ပၼ်ယဝ်ႉ ၶဝ်ႈၵႂႃႇ ပီႈၼွင်ႉၶဝ် ႁူင်းယႂ်ႇတၢၼ်ႇၼႆႉ တွင်ႈလႆႈဢဝ်ၶႃႈ ၼၼ်ႉၼႄႇ။ လႄႈၵေႃႈ ဢူဝ်ႈႁူဝ်ႈ ၼႆႉၶႃႈၼေႃႈ မဵတ်ႉလူင်ယႂ်ႇပႄႇၸႂ်ၶႃႈ။ ၼႆႉၵေႃႈ ႁူင်းယႂ်ႇပႄႇၸႂ်ၶႃႈၼေႃႈ။ ဢူဝ်ႈႁူဝ်ႈ လႆႈဝႃႈ ၶိုၵ်ႉတွၼ်းပႄႇၸႂ်ၶႃႈ။ သႂ်ႇသုင်ယဝ်ႉ ႁူင်းယႂ်ႇသဵင်ႈၵႃႈ ငိုၼ်းၶဝ်ႈၵေႃႈ ယႂ်ႇပႃးၶႃႈ။ ဢူဝ်ႇၶေႇၶႃႈၼေႃႈ။ ယဝ်ႉၵေႃႈ တေပဵၼ် ၵုမ်ႇမၢႆထီႉ 6 တေပဵၼ် သမၢတ်ႉၶေႇသျိၼ်း ၵဵဝ်ႇၵပ်းလွင်ႈ ၶိူင်ႈၸၢၵ်ႈၸႅတ်ႈၼမ်ႉၸႅတ်ႈသႂ်ၶႃႈၼေႃႈ။ ၶိူင်ႈၸၢၵ်ႈၸႅတ်ႈၼမ်ႉၸႅတ်ႈသႂ်ၼႆႉၵေႃႈ ၵဵဝ်ႇၵပ်းလွင်ႈၶိူင်ႈၸၢၵ်ႈၶႃႈၼေႃႈ။ ပီႈၼွင်ႉၶဝ် တီႈဝႃႈ ၸဝ်ႈၵဝ်ႇ ဢမ်ႇပႆႇလႆႈၵိၼ်ၼမ်ႉမႃးဝႃႈ ၸိူင်ႉၼႆ ၸွင်ႇမီးၶႃႈ။ 1 ဝၼ်းတေႃႇ 1 ဝၼ်း ႁဝ်းၶႃႈၵိၼ်ၼမ်ႉတွၼ်ႈၵူႈၵေႃႉ တွင်းၸႂ်ၶႃႈ။ မီးၽႂ်ၵေႃႈ ငႃးတီႈဝႃႈ ၸဝ်ႈၵဝ်ႇ ဢမ်ႇပႆႇလႆႈၵိၼ်ၼမ်ႉမိူဝ်ႈၼႆႉ ၸွင်ႇမီးၶႃႈ။ ဢမ်ႇမီးၼႄႈၼွၼ်း။ ႁဝ်းၶႃႈၸႂ်ႉသုင် တီႈဝႃႈ ၼမ်ႉၵူႈဝၼ်း ၵူႈမိူဝ်ႈၵူႈဝၼ်း တႄႇဝႃႈ ပီႈၼွင်ႉၶဝ်ၵေႃႈ ၸႂ်ႉသုင်တီႈလႂ် ပီႈၼွင်ႉလၢႆႉသူတ်းၵေႃႈ သႃမၢတ်ႈတႅမ်ႈမႃးပၼ်တၢင်းတႂ်ႈၼႆႉလႆႈၶႃႈၼေႃႈ ဝႃႈတူဝ်ၸဝ်ႈၵဝ်ႇ ၸႂ်ႉသုင်တၢင်းလႂ်။ ပီႈၼွင်ႉၼႂ်းႁွင်ႈၼႆႉၵေႃႈ သႃမၢတ်ႈလၢတ်ႈလႆႈၶႃႈၼေႃႈ ဝႃႈတူဝ်ၸဝ်ႈၵဝ်ႇၵေႃႈ ၸႂ်ႉသုင်တီႈလႂ်ၽွင်ႈၶႃႈ။ ၸႂ်ႉသုင်တၢင်းလႂ်ၶႃႈ။ မိူၼ်တၢင်းၼၼ်ႉၼႆႉ ၸႂ်ႉသုင်တီႈလႂ်ၶႃႈ။ ၼႂ်းသႄႇဝႅၼ်ႇၼၼ်ႉၼႆႉ မၢင်ၵေႃႉ တီႈဢၢတ်ႇၸႃႇ တီႈဝႃႈ ၸႂ်ႉသုင်ၼႂ်းသႄႇဝႅၼ်ႇ ပဵၵ်ႉသမ်ႉ မၼ်းပဵၼ်ၼမ်ႉၸႅတ်ႈသႂ်သေတႃႉ တႄႇဝႃႈ ႁဝ်းၶႃႈၸႂ်ႉသုင်ယဝ်ႉ တႄႇဝႃႈ ဢမ်ႇတိူဝ်ႉၶိူၵ်ႈပၢႆးယူႇလီႁႃႉၼႆ တိူဝ်ႉၶိူၵ်ႈပႄႇၸႂ်ၶႃႈ။ ႁဵတ်းသင်လႄႈၼႆ မၼ်းပဵၼ်ၼမ်ႉတီႈဝႃႈ ၸႅတ်ႈသႂ် ဢမ်ႇမီးထၢတ်ႈတီႈဝႃႈ ၵူၼ်းႁဝ်းလူဝ်ႇၼႆၼႆ လၢင်ႉပႃး ဢၼ်ပဵၼ်ထၢတ်ႈၵူၼ်းႁဝ်းလူဝ်ႇလႄႈၼႆ ပၢႆးယူႇလီပီႈၼွင်ႉၵေႃႈ တူၵ်းၶႃႈ။ ၼၼ်ႉၼႆႉ ယွၼ်ႉပိူဝ်ႈၼၼ်ၼႆႉ ဢၼ်ပဵၼ်ဢၵႃးမဵၼ်ၼႆႉၵေႃႈ ၽိူမ်ႉထႅမ် ၸႅတ်ႈထၢတ်ႈ ဢၼ်တီႈဝႃႈ မူင်ႈမႅင်း ယဝ်ႉၵေႃႈ ၽုၼ်ႇမုၵ်ႉ ၼႂ်းၼမ်ႉသေဢမ်ႇၵႃး ယဝ်ႉၵေႃႈ ၶိုၼ်းၽိူမ်ႉထႅမ်ပႃး ထၢတ်ႈတီႈဝႃႈ ၵူၼ်းႁဝ်းလူဝ်ႇ ဢၼ်တီႈဝႃႈ မီႇလီႇမိၼ်ႇၼႆၶႃႈၼေႃႈ။ သုတ်းတေႃႇ ပီႈၼွင်ႉၶဝ် တေႁွင်ႉၸိူင်ႉၵွၼ်ႇ တေဢမ်ႇႁူႉၶႃႈ။ တီႈဝႃႈ ထၢတ်ႈမီႇလီႇမိၼ်ႇ တီႈဝႃႈ ထၢတ်ႈၵူၼ်းႁဝ်းလူဝ်ႇၵမ်းသိုဝ်ႈလႄႈၼႆ သႃမၢတ်ႈၸႂ်ႉသုင်ယဝ်ႉ ပၢႆးယူႇလီၶႅမ်ႉၼႆ တွင်းဢမ်ႇဢဝ်ၶႃႈ။ ယဝ်ႉ ၽွၵ်ႈလွၵ်းၵၢတ်ႇလႆႈလီပႄႇၸႂ် ယဝ်ႉၵေႃႈ မီးပႃး ပရူဝ်ႇမူဝ်းသျိၼ်းၶေႃႈ ၼႂ်းလိူၼ်ၼႆႉ ၼႆၶႃႈၼေႃႈ။ ပေႃးပီႈၼွင်ႉၶဝ် သိုဝ်ႉတၢင်းၼွၵ်ႈမၼ်းၼႆၵေႃႈ သိုဝ်ႉတၢင်ႇလိူၼ်ၵေႃႈၼေႃႈ တေပဵၼ် 19,900 ဝၢတ်ႇၶႃႈ။ တႄႇဝႃႈ ဢမ်ႇၸမ်ပဵၼ်တွင်ႈဢွၵ်ႇ 11,900 ဝၢတ်ႇၶႃႈၼေႃႈ။ 16,500 ၵေႃႈ လႆႈပႃးပွၵ်ႈသႅတ်ႉၶႃႈ။ ၼၼ်ႉၼႆႉ လႆႈဝႃႈ ၶိုၼ်းတွၼ်းပဵၼ်ၸႂ်ၶႃႈ။ ၼႆႉ သိုဝ်ႉဝႆးဝႆးၶႃႈၼေႃႈ။ မီးၼႂ်းလိူၼ်ၼႆႉ လိူၼ်လဵဝ်ၵူၺ်းၶႃႈ။ ဢူဝ်ႇၶေႇ ယဝ်ႉ ၼႆႉၵေႃႈ ပဵၼ်ၽုၼ်ႇမိူဝ်ႈၵႆႈၶႃႈ ပိုၼ်ၽႄႈၵႂႃႇၶႃႈၼေႃႈ။ တေပဵၼ် 6 ထႅမ် 1 ၵမ်းသိုဝ်ႈၶႃႈ။ ဢူဝ်ႈႁူဝ်ႈ လႆႈဝႃႈ ၶိုၵ်ႉတွၼ်းပဵၼ်ၸႂ်ၶႃႈ။ 6 ထႅမ် 1 ၼႃႇၼႃႇ။ ၼႆႉၵေႃႈ သႃမၢတ်ႈၽွၵ်ႈလွၵ်းၵၢတ်ႇလႆႈဝႃႈ တီႈဝႃႈ ႁဝ်းၶႃႈယူႇဝႆႉတၢင်းမိူင်းမၢၼ်ႈၼႆႉၵေႃႈ ဢၢတ်ႇၸႃႇတေမီးတင်းၼမ်တင်းလၢႆ။ တီႈဝႃႈ ႁဝ်းၶႃႈယူႇဝႆႉတၢင်းမိူင်းထႆးၵေႃႈ သႃမၢတ်ႈပိုၼ်ၽႄႈပၼ်ဢူၺ်းၵေႃႉႁဝ်းလႆႈ 6 ထႅမ် 1 ႁဵတ်းၵၢၼ်ပၢႆးမီးၵေႃႈ လႆႈပႃးၶႃႈ။ ၼႆႉၵေႃႈ တေပဵၼ်ၵဵဝ်ႇၵပ်းလွင်ႈ ဢေႃးရႃႇသမိင်းၶႃႈၼေႃႈ။ တေပဵၼ်ၼမ်ႉမၼ်းငႃးလမ် ၸႅတ်ႈၸႅတ်ႈၶႃႈ။ တွၼ်ႈတႃႇႁူဝ်ၸႂ်ႁႃႉ တွၼ်ႈတႃႇပၢႆးယူႇလီ တူဝ်ၶိင်းၵူၼ်းထဝ်ႈဢႃႉ ၸိူဝ်းၼႆႉၵေႃႈ သႃမၢတ်ႈၸႂ်ႉသုင်လႆႈၼႆ 5 ထႅမ် 1 ၶႃႈ ၼႆၶႃႈၼေႃႈ။ ဢူဝ်ႈႁူဝ်ႈ လႆႈဝႃႈ ၶိုၵ်ႉတွၼ်းပဵၼ်ၸႂ်ၶႃႈ။ ယဝ်ႉၵေႃႈၼႆ မီးပႃး ပရူဝ်ႇမူဝ်းသျိၼ်း တီႈဝႃႈ ပေႃႇတီႇသူပ်ႉၶႃႈၼေႃႈ။ လၢင်ႉယဝ်ႉ တူဝ်ၶိင်းတူဝ်ၸဝ်ႈၵဝ်ႇ မူတ်းသႂ်သေဢမ်ႇၵႃး ၼီႈတူဝ်ၸဝ်ႈၵဝ်ႇၵေႃႈ မူတ်းသႂ်ပႃးၶႃႈ။ ၼႆႉၵေႃႈ တေပဵၼ် ၼူႇထရီႇၼႄႇ ယႃႈယႃၵမ်ႉထႅမ် ပၢႆးယူႇလီၶႃႈၼေႃႈ။ ဢူဝ်ႈႁူဝ်ႈ လႆႈဝႃႈ ၼူႇထရီႇၵႃႉၶႃႈၼေႃႈ၊ ၼူႇထရီႇၵႃႉၶႃႈ။ လႆႈဝႃႈ ၶိုၵ်ႉတွၼ်းပဵၼ်ၸႂ်ၶႃႈ။ သိုဝ်ႉၼိုင်ႈထႅမ်ၼိုင်ႈၶႃႈ။ သိုဝ်ႉၼိုင်ႈထႅမ်ၼိုင်ႈၶႃႈၼေႃႈ။ ၼႆႉၵေႃႈ တေပဵၼ်တွၼ်ႈတႃႇၵူၼ်းႁဝ်းၶႃႈ။ ႁဝ်းၶႃႈ မၢင်ၵေႃႉ သုၼ်ႇတူဝ်ၶႃႈၵေႃႈ ပဵၼ်မိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ႁဝ်းၶႃႈ ၼွၼ်းလိုၵ်ႉလုၵ်ႉၸဝ်ႉဝႃႈ ၸိူင်ႉၼႆ၊ မၢင်ၵေႃႉၵေႃႈ တေဢမ်ႇၼွၼ်းလပ်းလီဝႃႈ ၸိူင်ႉၼႆၵေႃႈ တေမီးပၼ်ႁႃတီႈဝႃႈ ၼွၼ်းလပ်းယဝ်ႉ ၼွၼ်းလပ်းယဝ်ႉ တႄႇဝႃႈ လပ်းၼိုင်ႈၵမ်းၵူၺ်း လပ်းၼိုင်ႈၵမ်းၵေႃႈ ၶိုၼ်းတိုၼ်ႇ ၶိုၼ်းတိုၼ်ႇ။ မၢင်ၵေႃႉ တေဢမ်ႇၼွၼ်းလပ်းဝႃႈ ၸိူင်ႉၼႆ မီးပၼ်ႁႃၸိူင်ႉၼႆၼႆ သႃမၢတ်ႈသိုဝ်ႉၸႂ်ႉသုင် တီႈဝႃႈ သုတ်းၼႆႉၶႃႈၼေႃႈ။ ၼႆႉၵေႃႈ တေပဵၼ် မီးပႃး ပရူဝ်ႇမူဝ်းသျိၼ်း မိူၼ်ၵၼ်ၶႃႈ။ 5 ထႅမ် 1 ဢူဝ်ႈႁူဝ်ႈ လႆႈၶိုၵ်ႉတွၼ်းပဵၼ်ၸႂ်ၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၶႃႈဝႃႈမိူဝ်ႈၵႆႈၶႃႈၼေႃႈ၊ မီးပႃးဝႂ်လပ်ႉလွင်း ဝႂ်ၽွၵ်ႈၶၢမ်ႇ ၵူႈမိူင်းမိူင်းၵမ်းသိုဝ်ႈၵေႃႈ ပီႈၼွင်ႉၶဝ် သႃမၢတ်ႈယုမ်ႇယမ်တမ်းၸႂ်ၵေႃႈ ႁဵတ်းၵၢၼ်ပၢႆးမီးလႆႈငၢႆႈပဵၼ်ၸႂ်ၶႃႈ။ ဢူဝ်ႇၶေႇ ႁဝ်းၶိုၼ်းၵႂႃႇတူၺ်းၸွမ်းၵၼ်ထႅင်ႈ။